ဢေႃႈၶႃႈ မႃးထႅင်ႈယဝ်ႉၶႃႈ ၼႆႉလႄႈ ဢၼ်ၼႆႉၵေႃႈ ၼမ်ႉသုပ်းၶႃႈၼေႃႈ။ ဢၼ်ၼႆႉ ၼမ်ႉသုပ်းၵူၺ်ႇတဵဝ် ၵူၺ်ႇတဵဝ် ၸႃႉမီးၼမ်ႉသႂ်ၵပ်းၼမ်ႉၶူၼ်ႈၶႃႈၼေႃႈ။ ၶွင်ၶႃႈၸဝ်ႈထုၼ်းၵျေႃႇၶႃႈၼေႃႈ။ ဢၼ်ၼႆႉၶႃႈ တူၺ်းၶႃႈ ပေႃးဝႃႈ ၽူႈလႂ်ၽႂ်ၵေႃႉလႂ် တႆးၵေႃႉဢူၺ်းသႄႈ လိုဝ်ဝႃႈ ပီႈၼွင်ႉႁဝ်း ၵေႃႉႁၵ်ႉတၢင်းၵၢၼ်ၵႃႉၶၢႆၶႃႈၼေႃႈ။ ၼႆႉပဵၼ်မူတုၼ်ၵႆႇတုၼ် တိတ်းတေႃႇမႃးႁႃတၢင်းၶႃႈၸဝ်ႈထုၼ်းၵျေႃႇလႆႈၶႃႈ။ ၶႂ်ႈႁႃပိင်ႇၺႃႇလဵင်ႉ တႃႇၼႃႈႁိူၼ်း ၵႂႃႇတၢင်းၼႃႈ ပီယၢဝ်းၶၢဝ်းႁိုင်ၼႆၵေႃႈ ဢၼ်ၼႆႉမၼ်းသႃမၢတ်ႈလဵင်ႉၶျိပ်ႉလႆႈၶႃႈၼေႃႈ။ ၶႃႈၸဝ်ႈထုၼ်းၵျေႃႇ တေမႅင်ႇဝိၶျႃႇႁိုဝ် ဢူဝ်းၵၢတ်ႇ တီႈဝႃႈ ၶႂ်ႈႁႃပၢႆးမၢၵ်ႈမီးၶွင်တူဝ်ၵဝ်ႇၼႆၵေႃႈ တိတ်းတေႃႇထၵ်ႉႁႃလႆႈၶႃႈ။ ၼႆႉမူတုၼ်ၶႃႈၼေႃႈ။ ဢၼ်ၼႆႉမူတုၼ် ဢၼ်ၼႆႉၵႆႇတုၼ်ၶႃႈၼေႃႈ။ ၼႆၶႃႈ ၶႃႈတေႁဵတ်းလူင်းၶလိပ်ႉ တၢင်းဝီႇတီႇဢူဝ်ႇ တၢင်းယူႇထုပ်ႉၼႆႉၵေႃႈ ပေႃးဝႃႈလီၼႆၵေႃႈ ၸွႆႈၵူတ်းလၢႆႉ ၵူတ်းသျႄး ပၼ် ပိုတ်ႇၽႄပၼ်ၸွႆႈၵၼ်ၼမ်ၼမ်ၶႃႈၼေႃႈ။ ၵူႈၵေႃႉၶႃႈ ယိၼ်းၸူမ်း။